မႂ်ႇသုင် ၼႂ်းဝၼ်းထီႉ 18 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ SSPP ပႃႇတီႇမႂ်ႇသုင်ၸိုင်ႈတႆးလႄႈ MNDAA သိုၵ်းၵူဝ်းၵၢင်ႉ ႁူပ်ႉထူပ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးထတ်းသၢင်ၵႂႃႇ ၵမ်းဢိတ်းၵမ်းလွႆးလွႆးလႄႈ ဢၼ်ပီႈၼွင်ႉၶဝ် တေလႆႈပႂ်ႉထွမ်ႇပႂ်ႉငိၼ်းၵႂႃႇၼၼ်ႉ တေမီးဝႆႉထႅင်ႈတင်းၼမ် လႄႈ ဢၼ်ၶမ်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ဢၼ်ၶႃႈႁဝ်းၸၢႆးဝၼ်း တေထတ်းသၢင်ၼိူဝ် မုၵ်ႉၸုမ်း SSPP လႄႈ ၸုမ်းၵူဝ်းၵၢင်ႉ MNDAA။ ၼႂ်းမုၵ်ႉၸုမ်း SSPP လႄႈ ၵူဝ်းၵၢင်ႉ MNDAA ၼႆႉ မီးပၼ်ႁႃၵၼ်မႃးလၢႆပွၵ်ႈ မီးတႃႇတေပၼ်ၽိတ်းၵၼ်လၢႆပွၵ်ႈ။ ၵူၺ်းၵႃႈ လွင်ႈဢုပ်ႇဢူဝ်း လွင်ႈပိုတ်းယိုဝ်းၵၼ် တႄႉတႄႉဝႃႈဝႃႈ မိူၼ်ၸိူင်ႉၼင်ႇ တႆးႁဝ်းၶႃႈ မိူၼ်ၸိူင်ႉၼင်ႇ ၼႂ်းၸုမ်းဢူၺ်းလီပွတ်းႁွင်ႇ ဢၼ်ပႃးၸုမ်း SSPP ဢွၼ်ႁူဝ်ထူဝ်းၼႃႈသေ လမ်းတိုၵ်းလမ်းယိုဝ်း RCSS ႁဝ်း မိူဝ်ႈၽွင်းပီ 2015 တေႃႇထိုင်ပီ 2023 ၼႆႉ ပဵၼ်မႃးၸိူင်ႉႁိုဝ်ၼႆ ၶႃႈႁဝ်းၸၢႆးဝၼ်း တေၶွႆႈမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၵမ်းလွႆးလွႆး ၵမ်းဢိတ်းဢိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈၼႂ်းဝၼ်းထီႉ 16 မိူဝ်ႈၼႂ်းဝၼ်းထီႉ 13 2 လိူၼ် ပီ 2026 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ MNDAA သိုၵ်းၵူဝ်းၵၢင်ႉ ႁူပ်ႉဢုပ်ႇၵၼ် တူၵ်းလူင်းလႆႈၸႂ်ၵၼ် တႃႇႁဵတ်းသၢင်ႈ လွင်ႈၼိမ်သဝ်း ၼႂ်းပိုၼ်ႉတီႈ လႄႈ လွင်ႈၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉၵေႃႈ မႃးတႅမ်ႈတၢင်ႇပိုၼ်ၽႄႈဝႆႉထႅင်ႈ မိူဝ်ႈၼႂ်းဝၼ်းထီႉ 17 2 လိူၼ် ပီ 2026 တႃႇႁပ်ႉတွၼ်ႈပီမႂ်ႇၶႄႇၼၼ်ႉ တပ်ႉသိုၵ်းၵူဝ်းၵၢင်ႉ MNDAA ၵႂႃႇဢႅဝ်ႇလႄႇ ငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP သေ ႁူပ်ႉထူပ်းတူဝ်တႅၼ်း SSPP ၼႆ ၽၢႆႇ MNDAA ပိုၼ်ၽၢဝ်ႇ မိူဝ်ႈၼႂ်းဝၼ်းထီႉ 17 2 လိူၼ် ပီ 2026 ၼင်ႇၼႆ။ SSPP တင်း MNDAA ႁူပ်ႉဢုပ်ႇၵၼ် မိူဝ်ႈၼႂ်းဝၼ်းထီႉ 13 2 လိူၼ် ပီ 2026 ၼၼ်ႉ ပိူဝ်ႈတႃႇသၢင်ႈလွင်ႈယုမ်ႇယမ်ၵၼ် ၽၢႆႇၵၢၼ်မိူင်း ၼႂ်းၵႄႈသွင်တပ်ႉသိုၵ်းလႄႈ ႁူမ်ႈၵၼ်ၵေႃႇသၢင်ႈလွင်ႈငမ်းယဵၼ် ၼႂ်းပိုၼ်ႉတီႈ ၼႂ်းပိုၼ်ႉတီႈ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ယင်းပႃးဝႆႉဝႃႈ သွင်တပ်ႉသိုၵ်းၼႆႉ လႆႈၸႂ်ၵၼ်ဝႃႈ တေႁဵတ်းသၢင်ႈၵၢၼ် ပိုၼ်ႉတီႈၼိမ်သဝ်း ပိုၼ်ႉတီႈၼိမ်သဝ်းလႄႈ ၵၢၼ်ႁုၼ်ႈမႂ်ႇၶိုၼ်ႈယႂ်ႇ ၼႆယဝ်ႉ။ ၽူႈၵွၼ်းႁွင်ႈၵၢၼ်ၽၢႆႇၼွၵ်ႈမိူင်း တပ်ႉသိုၵ်းၵူဝ်းၵၢင်ႉ MNDAA ၸဝ်ႈပဵင်းၵုၼ်လႄႈ ၽူႈ ယွတ်ႈၼွမ်းၶႃႈ ၸဝ်ႈပဵင်းၵုၼ်လႄႈ ၵႅမ်ၽူႈၵွၼ်းလုမ်းသိုၵ်းလူင် မၢႆ 1 ၸဝ်ႈၵေႃးၶီႇ သႃႇလီႇ သႃႇၶီႇၶီႇ ယင်းၵေႃႈမူၵ်းၵၼ်ၼၼ်ႉၼေႃႈ။ ၶႂ်ႈယႃပႆတဵင်ႈၵဝ်ၼႆႉ သီႇၶီႇ ၶဝ်ႈႁူမ်ႈပၢင်ၵုမ် ၸုမ်းတူဝ်တႅၼ်း SSPP ၼႆႉ ၽူႈပဝ်ႈလူင်ၸဝ်ႈပၢင်ႇၾႃႉ ဢွၼ်ႁူဝ်ၼမ်းၼႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တင်း MNDAA ၼႆႉ ပဵၼ်လုၵ်ႈၸုမ်းၶွမ်ႇမတီႇ ဢုပ်ႇဢူဝ်းငူပ်ႉငီႉၵၢၼ်မိူင်း မိူင်းႁူမ်ႈတုမ် FPNCC ဢၼ်တပ်ႉၸုမ်းဝႃႉ UWSA ဢွၼ်ႁူဝ်သေဢမ်ႇၵႃး ၸုမ်းဢူၺ်းလီပွတ်းႁွင်ႇၵေႃႈ ပဵၼ်လုၵ်ႈၸုမ်းဝႆႉ SSPP ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆး ဢၼ်ပိူင်ပဵၼ်ၸိူဝ်းၼႆႉ ပေႃးပဵၼ်ပိူၼ်ႈ ပေႃးၼႆၸိုင် ႁဝ်းလူဝ်ႇလႆႈဢဝ်ၵွၵ်းမွၵ်ႇ တႃႇတေႁၢင်ႈႁႅၼ်း တွပ်ႇတႅၼ်းၶိုၼ်း လွင်ႈတၢင်းဢၼ်ႁတ်းႁၢၼ်ပိူၼ်ႈ။ ၵူၺ်းၵႃႈ ပေႃးပဵၼ်တႆးႁဝ်းၼင်ႇၵၼ်တႄႉ ၵဝ်ဢမ်ႇၵျႃႉ မႂ်းဢမ်ႇၶႅၼ်ႇ မိူၼ်ၸိူင်ႉၼင်ႇဝႃႈ ၸဝ်ႈပၢင်ႇၾႃႉၼႆႉ တူဝ်တႄႉႁႃႉ တူဝ်ပွမ် တွင်းသူၸဝ်ႈႁူႉၶႃႈၼႄႇ။ ပေႃးႁဝ်းမႃးတူၺ်းၼႃႈတူဝ်တႄႉၸဝ်ႈပၢင်ႇၾႃႉလႄႈ တူဝ်ဢၼ်မိူဝ်ႈၵွၼ်ႇၼၼ်ႉၼႆ တွင်းမၼ်းမိူၼ်ၵၼ်ၶႃႈ။ ၵဝ်ၶႃႈတႄႉ ႁၼ်ထိုင်ဝႃႈ ဢမ်ႇၸႂ်ႈတူဝ်လဵဝ်ၵၼ်ၶႃႈ။ ဢေႃႈ ယွၼ်းၼွမ်းၶႃႈ ယွၼ်းၵၼ်တေႃႇ ဢမ်ႇၸႂ်ႈၵေႃႉလဵဝ်ၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်ဢုပ်ႇဢူဝ်း ပေႃးပဵၼ်ၸဝ်ႈပၢင်ႇၾႃႉၼႆ မၼ်းၸဝ်ႈတေႁၵ်ႉတႆးၶဝ် တေၶဝ်ႈႁႃငူပ်ႉငီႉဢုပ်ႇဢူဝ်းၵၼ်တင်းတႆးႁဝ်းၶႃႈၵမ်းသိုဝ်ႈ။ ၵူၺ်းၵႃႈ ဢၼ်ၼႆႉ ႁဵတ်းသင်လႄႈ ၸဝ်ႈပၢင်ႇၾႃႉၵေႃႉၼႆႉ ဢၼ်တီႈၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်တင်းသိုၵ်းၵူဝ်းၵၢင်ႉၼႆႉ ႁဵတ်းသင်လႄႈ သမ်ႉႁၼ်ၸၢဝ်းၶိူဝ်းပိူၼ်ႈပဵၼ်ယႂ်ႇသေႁဝ်း လႄႈ သမ်ႉႁဵတ်းသင်လႄႈ ႁၼ်ၸၢဝ်းၶိူဝ်းပိူၼ်ႈၼၼ်ႉ ဢၼ်မႃးၽိုတ်ႉႁိမ်ၸိမ်ၸွမ်ဢဝ်ၼႃႈတီႈႁဝ်းပွတ်းႁွင်ႇၵႂႃႇၼၼ်ႉ ႁဵတ်းသင်လႄႈ သမ်ႉတေဢၢၼ်းလူင်းပိုၼ်ႉတီႈ သၢင်ႈလွင်ႈငမ်းယဵၼ်လႄႈ ႁဵတ်းလွင်ႈတၢင်းမူတ်းသႂ် ၼႂ်းၼႃႈတီႈၸိူဝ်းၼၼ်ႉၼႆႉ ၼႂ်းဝၼ်းမိူဝ်ႈၼႆႉ မၼ်းပႆႇတႅၵ်ႇလႅင်းလီၶႃႈႁႃႉ။ မိူၼ်ၸိူင်ႉၼင်ႇ ၸုမ်းသိုၵ်းၵူဝ်းၵၢင်ႉၶဝ် ႁဵတ်းပၼ်တႆး ၸုမ်းၶူဝ်းၶဵဝ် SSPP မိူၼ်ၸိူင်ႉၼင်ႇ တီႈၸႄႈဝဵင်းသီႇပေႃႉ ဢၼ်သိုၵ်းၵူဝ်းၵၢင်ႉ ၵႂႃႇပေႃႉတၢႆပႅတ်ႈ သိုၵ်းၶူဝ်းၶဵဝ် SSPP သၢမ်ၵေႃႉ လႄႈ တီႈၼႂ်းၸႄႈဝဵင်းၵျွၵ်ႉမႄး လႄႈ သႅၼ်ဝီၼၼ်ႉ ဢၼ်တီႈသိုၵ်းၵူဝ်းၵၢင်ႉ မတ်ႉလၢမ်းၸိူၵ်ႈလဵၵ်း သိုၵ်းႁၢၼ်ၶူဝ်းၶဵဝ်သေ ပေႃႉတၢႆၼၼ်ႉ ဢမ်ႇႁၼ်သိုၵ်းၵူဝ်းၵၢင်ႉ မႃးတွပ်ႇတႅၼ်းသင်ၶိုၼ်း။ ဝႃႈလႃႈၵေႃႈ သိုၵ်းၵူဝ်းၵၢင်ႉၼၼ်ႉ ဢဝ်ငိုၼ်းမႃးသႂ်ႇတႅၼ်းပၼ် ၼပ်ႉႁူဝ်ပၢၵ်ႇယွၼ်ႇမၼ်းႁေ မိူၼ်ၸိူင်ႉၼင်ႇ ၵူၼ်းလူင်ၸဝ်ႈၸႄႈဝဵင်းၼႂ်းၼၼ်ႉ ဢဝ်ၵိၼ်လၢႆပႅတ်ႈႁေ ဢမ်ႇထိုင်ငိုၼ်း ဢမ်ႇထိုင်မိုဝ်း ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ၵေႃႉသိုၵ်းဢၼ်လႆႈတၢႆၵႂႃႇႁၼ်ႉႁႃႉၼႆ သူၸဝ်ႈၵေႃႈ ၶိုၼ်းဝူၼ်ႉတူၺ်းၶႃႈ လွင်ႈၼႆႉ။ မၼ်းပဵၼ်ၵၢၼ်ၽဵဝ်ႈမူၺ်ႉတႆးႁႃႉ ပဵၼ်ၵၢၼ်ယႃႉၽႅၼ်ႇလိၼ်တႆးႁႃႉၼႆ သူၸဝ်ႈၶိုၼ်းဝူၼ်ႉတူၺ်းၶႃႈ။ ပေႃးပဵၼ်ပိူၼ်ႈ ႁဝ်းၽွမ်ႉတႃႇတေဢုပ်ႇဢူဝ်း၊ ပေႃးပဵၼ်ႁဝ်း ပိူၼ်ႈဢမ်ႇၽွမ်ႉတႃႇတေဢုပ်ႇဢူဝ်းၼၼ်ႉ တိုၵ်ႉဝူၼ်ႉဝႃႈ ပိူၼ်ႈပဵၼ်တႆးယူႇၶႃႈ။ သိူဝ်ထႅၼ်ႈၵေႃႈ ပဵၼ်လုၵ်ႈမၢၼ်ႈ၊ ၸဝ်ႈပၢင်ႇၾႃႉ ပဵၼ်လုၵ်ႈၽႂ်ၶႃႈ၊ သမ်ႉမႃးပဵၼ်တႆးၸႅတ်ႈ ၵူၺ်းၵႃႈ ႁဵတ်းသင်သမ်ႉဢုပ်ႇလႃႇ ၽၢႆႇတၢင်းၸၢၼ်း သမ်ႉၵၢၼ်ႁႃၽၢႆႇၽူႈၶဵၼ်ႁဝ်းယူႇတိၵ်းတိၵ်းၼႆႉ။ ၶႃႈႁဝ်းၵေႃႈ ဢမ်ႇပွင်ႇၸႂ်တီႈၼႆႈလႄႈ ၶႃႈႁဝ်းၸင်ႇတေမႃးထတ်းသၢင်တီႈၼႆႈ။ ဢၼ်တီႈၸႄႈဝဵင်းၼမ်ႉပွင်ႈ ဢၼ်တီႈၸႄႈဝဵင်းလႃႈသဵဝ်ႈ ၶႄႇၼႄႇၼမ်ႉပွင်ႈ တီႈဝၢၼ်ႈၸေးၼၼ်ႉ ၵူၼ်းႁႃႈၵေႃႉ ၼမ်ႉပႆႇပွႆႇဢွၵ်ႇမႃးၶိုၼ်း။ ႁဵတ်းသင်လႄႈ ၵၢၼ်ငူပ်ႉငီႉဢုပ်ႇဢူဝ်းၵၼ်ၵမ်းၼႆႉ တႄႇမိူဝ်ႈၼႂ်းဝၼ်းထီႉ 13 မိူဝ်ႈၼႆႉဝၼ်းထီႉ 18 ႁဵတ်းသင်လႄႈ ၼႂ်းၵူၼ်းႁႃႈၵေႃႉၼႂ်း SSPP ၶဝ်ဢမ်ႇလႆႈဢုပ်ႇပႃးၶႃႈႁႃႉ။ သိုၵ်းၶူဝ်းၶဵဝ် ဢၼ်ပဵၼ်ၸၼ်ႉၽူႈယႂ်ႇၵူၼ်းလူင် SSPP ၶဝ်ၼၼ်ႉ ဢမ်ႇတူၺ်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်သိုၵ်းၵူဝ်းၵၢင်ႉၶဝ် ၺွပ်းၵႂႃႇၼၼ်ႉႁႃႉ။ ဢမ်ႇၼၼ် မၼ်းမိူၼ်ၸိူင်ႉၼင်ႇ ၵူၼ်းမိူင်းတႅမ်ႈတၢင်ႇဝႆႉဝႃႈ သိုၵ်း SSPP ၶူဝ်းၶဵဝ် ပဵၼ်ၵေႃႉၺွပ်းသူင်ႇပၼ်သိုၵ်းၵူဝ်းၵၢင်ႉလႄႈ တေတၢင်ႇတၢင်းၽိတ်းၶဝ်ဝႃႈ ဢမ်ႇၶႂ်ႈႁဵတ်းၸွမ်းၶေႃႈၸီႉသင်ႇတပ်ႉသိုၵ်းၼႆႁႃႉ။ ဢၼ်ၼႆႉ လီလႆႈဝူၼ်ႉၶႃႈဢေႃႈ၊ လီလႆႈၸဵၼ်းၸႃးၵႆၵႆၶႃႈဢေႃႈ ပီႈၼွင်ႉၶဝ်ၼႃႈ။ ပေႃးႁဝ်းၶႃႈဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ။ လွင်ႈတၢင်းဢၼ်ပိူၼ်ႈပဵၼ်ၸိူင်ႉၼႆၼႆႉ ၵူၼ်းမိူင်းထတ်းသၢင်ၼၼ်ႉ မၼ်းဢမ်ႇၽိတ်း။ ၵူၺ်းၵႃႈ ဢၼ် SSPP လႄႈ ၶူဝ်းၶဵဝ်ၶဝ် ႁဵတ်းၽိတ်းယူႇၼၼ်ႉၼႆႉ တၢင်းၽိတ်းၼၼ်ႉ ဢဝ်ပူဝ်ႉသႂ်ႇတၢင်းၸၢၼ်းလႄႈ ဢဝ်ပူဝ်ႉသႂ်ႇၵူၼ်းမိူင်း တင်းမူတ်းတင်းသဵင်ႈ။ ၸႂ်ႈႁႃႉ ဢမ်ႇၸႂ်ႈၼႆ ၶိုၼ်းၵႂႃႇဝူၼ်ႉတူၺ်းလီလီၶႃႈ လွင်ႈၼႆႉ။ ပေႃးဝႃႈ ႁဝ်းၶႃႈၵူၼ်းမိူင်းၼၼ်ႉ လႆႈၵိၼ်ၶဝ်ႈတပ်ႉသိုၵ်းႁေ ႁဵတ်းၵၢၼ်ၶႃႈလူး။ တပ်ႉသိုၵ်းၼၼ်ႉ ဢၼ်လႅၼ်ၵိၼ်ႁဝ်း ဢၼ်လွၵ်ႇၵိၼ်ႁဝ်း ဢၼ်မိူၵ်ႈၵိၼ်တေႃႇႁဝ်းယူႇၼၼ်ႉၼႆႉ ဝႅၵ်ႇၵွင်ႈ ဢမ်ႇႁဵတ်းတိုၵ်းႁႆႈလွင်ႈၼႃး သမ်ႉလႆႈၵိၼ်ၶဝ်ႈၵူႈတႃႇ။ ၵမ်းၼႆႉ ဢမ်ႇလႆႈၵိူတ်ႇလုၵ်ႈ ဢမ်ႇလႆႈဢွၵ်ႇလုၵ်ႈ သမ်ႉလႆႈၵႂႃႇၵဵပ်းဢဝ်လုၵ်ႈၼွင်ႉ ၵူၼ်းဝၢၼ်ႈၵူၼ်းမိူင်း လုၵ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ မႃးႁဵတ်းလုၵ်ႈၼွင်ႉတပႄး ႁဵတ်းၶီႈၶႃႈၶဝ် ႁဵတ်းၶႃႈၸႂ်ႉႁိမ်းတိၼ်ႁိမ်းမိုဝ်းၶဝ်။ ဢၼ်ၼႆႉၶႃႈ လႆႈဝႃႈပဵၼ်ၶုၼ်။ မၼ်းဢမ်ႇၸႂ်ႈၶုၼ်ၶႃႈ၊ မၼ်းပဵၼ်ဢၢႆႈမိူၵ်ႈၵေႃႉၼိုင်ႈၵူၺ်းၶႃႈ။ ၵမ်ၸီႉၵၢၼ်ၸိူဝ်းၼႆႉ ပေႃးဢၼ်ပိူၼ်ႈဝႃႈပဵၼ်ၶုၼ်ၼၼ်ႉၼႆႉ ပဵၼ်ၶုၼ်ၼႆႉ မၼ်းလူဝ်ႇလႆႈတူၺ်းၶုမ်လူမ်ႈထိုင်ၵူၼ်းမိူင်းၵူႈတီႈတီႈၶႃႈဢေႃႈ။ ဢမ်ႇဝႃႈၵူၼ်းၸၢဝ်းၶိူဝ်းလႂ် တေဢမ်ႇလႆႈၵဵပ်း တေဢမ်ႇလႆႈၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းႁၢဝ်ႈႁႅင်းပူၼ်ႉတီႈ။ ၼိုင်ႈ လွင်ႈၶွၼ်ႇသူၼ် ၶွၼ်ႇႁႆႈ ၶွၼ်ႇၼႃး ၶွၼ်ႇႁိူၼ်း ၶွၼ်ႇတီႈလိၼ် ၸိူဝ်းၼႆႉ ပိူၼ်ႈၵဵပ်းပဵၼ်ၶူပ်ႇပီၶႃႈဢေႃႈ။ ပိူၼ်ႈဢမ်ႇလႆႈၵဵပ်းဢဝ်ၵူႈလိူၼ် ၵူႈဝၼ်း ၵူႈဝူင်ႈ ၸိူင်ႉၼင်ႇ ၼႂ်းတပ်ႉသိုၵ်း ႁဵတ်းၼၼ်ႉ မၼ်းဢမ်ႇၸႂ်ႈၶႃႈ။ ၼႂ်းတပ်ႉသိုၵ်းပွတ်းႁွင်ႇၼႆႉ တွင်းသူၸဝ်ႈႁူႉၼႄႇ၊ ၵမ်းသိုၵ်းလွႆၵဵပ်းဢႃႈ၊ ၵမ်းသိုၵ်းၶၢင်ၵဵပ်းဢႃႈ၊ ၵမ်းသိုၵ်းၵူဝ်းၵၢင်ႉၵဵပ်းဢႃႈ၊ ၵမ်းသိုၵ်း SSPP ၵဵပ်းဢႃႈ၊ ၵမ်းသိုၵ်းဝႃႉၵဵပ်းဢႃႈ။ ၵဵပ်းၼႆႉ မၼ်းမီးလၢႆၵဵပ်းၶႃႈ။ ၶိုၼ်းဝူၼ်ႉတူၺ်းၶႃႈလူး။ ၶၢင် လွႆ ၵူဝ်းၵၢင်ႉ SSPP UWSA ၼႂ်းႁႃႈၸုမ်းၼႆႉ ဢွၼ်ၵၼ်ၵဵပ်းယူႇတိၵ်းတိၵ်း။ ၸုမ်းထီႉႁူၵ်းသမ်ႉ ပဵၼ်ၽူႈမိူၵ်ႈမႆႈ မၢၼ်ႈၼႃႈၵမ်ႇၼႃႈလမ် ဢၼ်မႃးဢုမ်ႇဢိုၼ်ၼႂ်းမိူင်းတႆးႁဝ်းၶႃႈလႄႈ ဢၼ်ၸုမ်းၶီႈၶႃႈ ဢၼ်ပဵၼ်ၸုမ်းၶီႈၶႃႈ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ပဵၼ်ၶီႈၶႃႈမၢၼ်ႈတင်းပိုၵ်း။ သမ်ႉမႃးၼႄဝႃႈ ၸုမ်းဢူၺ်းလီပွတ်းၸၢၼ်း ဢၼ်ပဵၼ်လူင်းလၢႆးမိုဝ်းၵိုတ်းတိုၵ်း NCA ၸဵတ်းၸုမ်းၼၼ်ႉ ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ၸုမ်းဢၼ်ဝႃႈလူင်းလၢႆးမိုဝ်းၵိုတ်းတိုၵ်း NCA ႁေ ဢၼ်ၶဝ်ၼႄဝႃႈပဵၼ်ၶီႈၶႃႈမၢၼ်ႈၼၼ်ႉ တွင်ႈတူပ်ႇမၢၼ်ႈၼႆႉ ယၢင်းတွင်ႈယိုဝ်း။ မွၼ်းတွင်ႇယိုဝ်း ၶၢင် ဢၢႆႈယၢင်ႇတင်း ၶျၢင်းတွင်ႇယိုဝ်းၼႆႉ ပဢူဝ်းတွင်ႇယိုဝ်းၼႆႉ ၸုမ်းသိုၵ်း RCSS တွင်ႇယိုဝ်းၼႆႉ ဢၼ်ၼႆႉၶႃႈ။ ၵူၺ်းၵႃႈ ဢၼ်ဢူၺ်းလီပွတ်းႁွင်ႇ ဢၼ်ဢမ်ႇၸႂ်ႈ ဢၼ်ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၼၼ်ႉသမ်ႉ ပဵၼ်လုၵ်ႈၸုမ်း FPNCC။ ဢၼ်ၼၼ်ႉသမ်ႉ ပဵၼ်ၶႃႈၸႂ်ႉႁိမ်းတိၼ်ႁိမ်းမိုဝ်းမၢၼ်ႈယူႇ ၵူႈၶိင်ႇၵူႈၶၢဝ်းၼၼ်ႉ ဢၼ်လႂ်လီဢၢႆသေဢၼ်လႂ်ၶႃႈ။ ဢၼ်လႂ်လီပိူဝ်ႈၸၢတ်ႈၼႃႈၶဝ် ႁေဢၼ်လႂ်ၶႃႈ။ ပေႃးႁဝ်းၶႃႈမႃးထၢမ်ၸိူင်ႉၼႆ ၶဝ်ၵေႃႈတေဢမ်ႇၸၢင်ႈတွပ်ႇႁဝ်းၶႃႈလႆႈ။ ၵွပ်ႈပိူဝ်ႈဝႃႈ ပၢႆးဝူၼ်ႉၶဝ်ၼၼ်ႉ တႃႇတေလွၵ်ႇ တႃႇတေလႅၼ် တႃႇတေမိပ်ႇငႅၼ်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵူဝ်ဝႆႉ။ ဢမ်ႇမီးၽွၼ်းလီသင် တႃႇတေႁဵတ်းႁႂ်ႈႁဝ်းၶႃႈ ၵူၼ်းမိူင်းၼၼ်ႉ ယုမ်ႇယမ်လႆႈ ၼႂ်းလုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉလႆႈသေၸုမ်းၶႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉ မိူဝ်ႈၶဝ်ပႆဢုပ်ႉပိူင်ႇဝဵင်းသႅၼ်ဝီလႆႈ ၶဝ်ႁဵတ်းၸိူင်ႉႁိုဝ်ၶႃႈ။ တီႈလိၼ်ပေႃႈမႄႈပီႈၼွင်ႉၵူၼ်းမိူင်းလႄႈ တႃႇတေၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်လႆႈတူၵ်းသုမ်းၵႂႃႇၼႂ်းပၢင်တိုၵ်း 1027 ၼၼ်ႉ တေလႆႈႁပ်ႉငိုၼ်းၶႄႇ 6000 ယွၼ်ႇဢေႃႈ။ ၵမ်းလိုၼ်းသုတ်းမႃး ၶဝ်ၸၢႆႇပၼ်လႆႈတႄႉၶႃႈ။ ၶဝ်ၸၢႆႇပၼ်လႆႈ ၵမ်းၼႆႉ ၵမ်းလိုၼ်းသုတ်းမႃးတႄႉတႄႉၼၼ်ႉၼႆႉ တွင်ႈၶဝ်ဢဝ်ၶိုၼ်း တင်းတူၼ်ႈတင်းလွၵ်ႇ ဢၼ်ပိူၼ်ႈဝႃႈ တင်းဢလၢင်း တင်းဢမျၢတ်ႈမၼ်းၼၼ်ႉ ၶဝ်ဢဝ်ၵႂႃႇၸွမ်းၵၼ်မူတ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ၶဝ်ဢဝ်ၵႂႃႇၸွမ်းၵၼ်မူတ်းယဝ်ႉ။ ၵမ်းၼႆႉ ဢၼ်ဢဝ်ၵႂႃႇၸွမ်းၵၼ်မူတ်းယဝ်ႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသႅၼ်ဝီၼႆႉတႄႉ လႆႈဝႃႈ လွတ်ႈၽေးၵူႈလွင်ႈလွင်ႈ။ လွတ်ႈၽေးၵူႈလွင်ႈလွင်ႈ ၸိူင်ႉႁိုဝ်လႃႇ၊ လွတ်ႈလွင်ႈ SSPP ၶူဝ်းၶဵဝ်ႁဝ်း ၵူႈလွင်ႈလွင်ႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသႅၼ်ဝီၼႆႉ SSPP ဢၼ်ဝႃႈ ယႃႇပေၼွၼ်းၽၼ်ဢဝ်ၶႃႈလႃႈ၊ ဢမ်ႇမီးယဝ်ႉၶႃႈ။ သိုၵ်းၶူဝ်းၶဵဝ် ဢၼ်ဝႃႈၼၼ်ႉ ပေႃးဢမ်ႇၸႂ်ႈဝႃႉ သႂ်ႇသိူဝ်ႈၶူဝ်းသိုၵ်းဝႃႉ ႁႂ်ႈၶဝ်ႈယူႇၼႂ်းၸႄႈဝဵင်းသႅၼ်ဝီၼႆႉ ဢမ်ႇၵႂႃႇလႆႈၶႃႈ။ တႃႇဝႃႈ သိုၵ်းၶူဝ်းၶဵဝ် တေသႂ်ႇသိူဝ်ႈၶူဝ်းသိုၵ်း SSPP သေ ၶဝ်ႈၵႂႃႇၶီႇၵႃးလႄႇ ပေႃးၼႆၸိုင် ဢၼ်ၼၼ်ႉ မိူၼ်တင်းဝႃႈ သႂ်ႇသိူဝ်ႈၶူဝ်းၶဵဝ်ၼၼ်ႉ ၶဝ်ႈၵႂႃႇတီႈ ဢၼ်ပိူၼ်ႈဝႃႈ တီႈမိူင်းငရၢႆးႁိုဝ် ဢမ်ႇၼၼ် မိူင်းတၢႆၼၼ်ႉၵူၺ်းၼႃႇ၊ ဢမ်ႇႁတ်းၶႃႈ။ ပေႃးလူင်းမႃးပွတ်းၸၢၼ်းတႄႉ ၵမ်း RCSS ၵႂႃႇတၢင်းၼႆႉဢေႃႈ၊ ၵမ်း RCSS မီးၽႅၼ်ဢၼ်ၼႆႉဢေႃႈ၊ ၵမ်း RCSS ႁဵတ်းဢၼ်ၼႆႉ။ ပဵၼ်လွင်ႈတၢင်းဢၼ်ၵႅတ်ႇၶႄ၊ ပဵၼ်လွင်ႈတၢင်းဢၼ်ႁူမ်ႇလူမ်ႈ။ ၵွပ်ႈသင်လႄႈ ၶဝ်ဢဝ်ႁူမ်ႇလူမ်ႈလႄႈ ဢမ်ႇၶႂ်ႈပၼ် ၸုမ်း RCSS ၶိုၼ်ႈထူဝ်းသိုၵ်း ၶိုၼ်ႈပွတ်းၵၢင်ပွတ်းႁွင်ႇထႅင်ႈလႃႇ SSPP။ ၼႂ်းဝၼ်းမိူဝ်ႈၼႆႉ ဢၼ် SSPP ပိူၼ်ႈဢဝ် SSPP ဢွၵ်ႇၼႃႈသေ ဢမ်ႇႁူႉဝႃႈ တေႁဵတ်းၸိူင်ႉႁိုဝ် ႁႂ်ႈတႆးႁဝ်းၼႆႉ ပေႃးလႆႈၸင်းၵၼ် လႆႈလႃႇၵၼ် လႆႈဝႃႈႁင်းၵၼ်ယူႇတိၵ်းတိၵ်းၼႆ ပိူၼ်ႈဝၢင်းၽႅၼ်ၸိူင်ႉ ပိူၼ်ႈဝၢင်းၽႅၼ်ဝႆႉပၼ်ဝႃႈ SSPP ၼႆႉ ပဵၼ်ၵူၼ်းဢၼ်လွၵ်ႇငၢႆႈ ၸႂ်ႉငၢႆႈ ၵူၼ်းလႅတ်းဢမ်ႇတဵမ်ထူၼ်ႈ လႄႈ ပိူၼ်ႈလွၵ်ႇႁႂ်ႈၶဝ်ႁဵတ်းၸိူင်ႉၼႆ။ ၵွပ်ႈသင်လႄႈ ဢမ်ႇၶႂ်ႈပၼ် RCSS ပူၼ်ႉပႅၼ်ၼႃႈတီႈၸိူဝ်းၼႆႉ၊ မၼ်းၸႂ်ႈၼႃႈတီႈပူၼ်ႉပႅၼ်ၶႃႈလူး။ ၵွပ်ႈပိူဝ်ႈဝႃႈ ၼႂ်းဢၼ်တီႈၶဝ်ဢမ်ႇၶႂ်ႈပၼ်ၵႂႃႇၼၼ်ႉ ၼိုင်ႈ ၸုမ်းၵျႃႉၽႅၼ်ႉ၊ သွင် ႁူင်းတူမ်ႈယႃႈ၊ သၢမ် ႁူင်း KTV၊ ႁူင်း KTV ၸႃႉၵႂႃႇၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ မၼ်းၽိတ်းလႄႈ RCSS ၼႆႉ ဢမ်ႇၵျိူၵ်ႈလႄႈ ပဵၼ်တႃႇတေ ပဵၼ်လွင်ႈတၢင်းဢၼ်ပိၵ်ႉပႅတ်ႈလွၵ်းလၢႆးႁႃၵိၼ်ၶဝ်လႄႈ ၶဝ်တိုၼ်းဢမ်ႇပၼ်ၶိုၼ်ႈလႃးလႃး။ ဢၼ်တီႈၶဝ်ဢမ်ႇပၼ်ၶိုၼ်ႈၼၼ်ႉ ၵွပ်ႈသင်လႃႇ၊ ဝႃႉ လဝ်း ပၢၼ်း ၶႄႇ ပိူၼ်ႈမႄးဢဝ် ပိူၼ်ႈဢဝ်ၶူဝ်းၶွင်တႂ်ႈလိၼ်ၼိူဝ်လိၼ်ႁဝ်းၶႃႈၵႂႃႇ။ မိူၼ်ၸိူင်ႉၼင်ႇ ၸုမ်း SSPP သမ်ႉ ဢဝ်ႁဵတ်းလွင်ႈတၢင်းၽိတ်းပၵ်းပိူင်မၢႆမီႈ၊ မိူၼ်ၸိူင်ႉၼင်ႇ ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉႁႃႉ၊ ဢဝ်ႁဵတ်းႁူင်းတူမ်ႈယႃႈႁႃႉ၊ ႁဵတ်းႁူင်း KTV ႁႃႉ။ ႁၼ်ယူႇတႂ်ႈတႃ ဢမ်ႇၸႂ်ႈၶႃႈ။ ၼၢင်းယိင်းတႆးႁဝ်း သုမ်းၸၢတ်ႈပၢၼ်ၵႂႃႇၸွမ်းႁူင်း KTV ၼႆႉၵႃႈႁိုဝ်။ ၼၢင်းယိင်းတႆးႁဝ်း ဢၼ်လႆႈၶဝ်ႈၵႂႃႇႁေ သုမ်းၸၢတ်ႈပၢၼ်ၵႂႃႇၼၼ်ႉ မီးၵႃႈႁိုဝ်။ ဢၼ်ႁဝ်းၶႃႈဢမ်ႇႁၼ်ၼၼ်ႉ တေမီးၼမ်မွၵ်ႈႁိုဝ်ၼႆ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသႄႉၶႃႈ။ လွင်ႈတႄႉဢၼ်ဝႃႈၼၼ်ႉ မၼ်းတေပဵၼ်ၸိူင်ႉႁိုဝ်ၶႃႈလႃႇ။ လွင်ႈတႄႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ သူၸဝ်ႈၶိုၼ်းမႃးဝူၼ်ႉတူၺ်းၶႃႈလႄႈ။ လွင်ႈတၢင်းဢၼ်ပိူင်ပဵၼ်ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ ၶႂ်ႈသႄႉၼႃႇ ၶႂ်ႈလႃႇၼႃႇ ၶႂ်ႈဝႃႈၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈတႄႇမိူဝ်ႈၵဝ်ၶႃႈလဵၵ်ႉမႃး တီႈၼႂ်းၼႃႈတီႈ SSPP ႁဝ်းၶႃႈၵုမ်းၵမ်ၼႆႉ ႁဵတ်းၼႆမႃးတႃႇသေႇၶႃႈၼႃႇ၊ ႁဵတ်းၼႆမႃးတႃႇသေႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ယူႇႁူမ်ႈမၢၼ်ႈသေ ပႂ်ႉၶွၼ်ႇ ပႂ်ႉၵိၵ်ႉ ပႂ်ႉၵဵပ်းၶွၼ်ႇ ၸွမ်းၵိၵ်ႉၸွမ်းလၢၼ်ၸွမ်းမၢၼ်ႈၼၼ်ႉ ၶဝ်ၵေႃႈမႅင်ႇၵၼ်ၵိၼ်။ ႁဵတ်းၸိူင်ႉၼႆမႃးယူႇပၢၼ်သိုပ်ႇပၢၼ်လႄႈ ၵူၼ်းႁဝ်း တႆးႁဝ်းၶႃႈၼႆႉ ဢၼ်ပဵၼ်ၸႂ်ၶဝ်ၼၼ်ႉ လိူဝ်သေလုၵ်ႈမေးၶဝ် ဢမ်ႇမီးယဝ်ႉၶႃႈယဝ်ႉ။ ဢၼ်မီးၵေႃႈ တေပဵၼ်ၸိူဝ်ႉၶိူဝ်းပီႈၼွင်ႉၶဝ် လုၵ်ႈလၢင်းၼၢင်းမေးၶဝ် ၵႃႈၼၼ်ႉၵူၺ်းၶႃႈ။ ပေႃးပီႈၼွင်ႉၶဝ်ၶႂ်ႈႁူႉ ၵွပ်ႈပိူဝ်ႈယွၼ်ႉၼၼ်လႄႈ သူလႄႈႁဝ်း ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉတႄႉ ႁဝ်းပဵၼ်ၽၢႆႇတႂ်ႈပိူၼ်ႈ၊ ပိူၼ်ႈပဵၼ်ၽၢႆႇၼိူဝ်ႁဝ်းတႄႉတႄႉ။ ၵွပ်ႈသင်လႄႈ ပိူၼ်ႈယူႇၽၢႆႇၼိူဝ်ႁဝ်းယူႇတိၵ်းတိၵ်းလႃႇၼႆ ၵွပ်ႈပိူဝ်ႈဝႃႈ ႁဝ်းမီးၸုမ်းသိုၵ်း ဢၼ်ဢမ်ႇလႆႈလွင်ႈယူႇၸုမ်းၼႆႉ၊ ႁဝ်းမီးၸုမ်းသိုၵ်း ဢၼ်ဢမ်ႇမီးဢွၵ်းဢေႃၸုမ်းၼႆႉ ၸွမ်းၶတ်းၶႅင်ႈၶတ်းၶႃ လွင်ႈၶိုၼ်ႈယႂ်ႇၼႆႉ။ ပေႃးႁဝ်းၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်။ မႂ်းမႃးထွၼ်သဝ်ႁိူၼ်းမႂ်းၵႂႃႇလႄႈဝႃႈ၊ ႁိူၼ်းၵဝ်ၶႃႈဢမ်ႇမီးယဝ်ႉ မိူင်းတႆး။ ဢၼ်လင်ႁိူၼ်းၵဝ်ၶႃႈပၵ်းယူႇၼၼ်ႉၵေႃႈ မၼ်းဢမ်ႇၸႂ်ႈၼင်လိၼ်ႁူဝ်ပေႃႈႁူဝ်မႄႈသူၶႃႈ၊ မၼ်းပဵၼ်ၼင်လိၼ်ပၢၼ်ပူႇပၢၼ်မွၼ်ႇႁဝ်းၶႃႈ၊ ပၢၼ်ပူႇပၢၼ်မွၼ်ႇၼၢႆးယႃႈႁဝ်းၶႃႈ ႁဵတ်းမႃးဝႆႉပၢၼ်ၼၼ်ႉၼၼ်ႉ၊ ပိူၼ်ႈဢမ်ႇလႆႈႁဵတ်းမႃးပၼ်ဝႆႉ ၸုမ်းသိုၵ်းငိူဝ်ႈၸိူင်ႉသူၼၼ်ႉ ၶၢႆၵိၼ်လူး။ ပေႃးတေလၢတ်ႈၼႄတီႈတႄႉမၼ်း ပေႃးႁဝ်းၶႃႈလၢတ်ႈသမ်ႉဝႃႈ ႁဝ်းၽိတ်းဢိူဝ်ႈဝႃႈ၊ ပေႃးဢၼ်ၸႂ်ႉဢႃႇၼႃႇမၢၵ်ႇၵွင်ႈႁဵတ်းၼၼ်ႉၶႃႈလူး ဢမ်ႇၽိတ်းႁႃႉ။ ပေႃးဝၼ်းၼိုင်ႈမႃး သင်ဝႃႈၵဝ်ၶႃႈ မိူဝ်းယိပ်းၵွင်ႈႁေ မိူဝ်းႁဵတ်းၼၼ် ႁင်းပေႃႈမႄႈပီႈၼွင်ႉၸိူဝ်ႉၶိူဝ်းသူၶႃႈလူး တေၵျိူၵ်ႈယူႇၶႃႈႁႃႉ၊ တေပေႃးၸႂ်ယူႇၶႃႈႁႃႉ။ ဢၼ်ၼႆႉၶႃႈၼႃႇ ၶိုၼ်းဝူၼ်ႉတူၺ်းလီလီၶႃႈလႄႈ လွင်ႈတၢင်းၸိူဝ်းၼႆႉ။ ၵၢၼ်ပိူင်ပဵၼ်ၵူၼ်းႁဝ်း ဢၼ်ဝႃႈၼႆႉ မၼ်းမီးႁူဝ်ၸႂ် မၼ်းမီးၸႂ်မိူၼ်ၵၼ်ၵူႈၵေႃႉၶႃႈၼႃႇ၊ မၼ်းမီးမိူၼ်ၵၼ်ၵူႈၵေႃႉၶႃႈ။ ပဵၼ်ၸိူင်ႉ ပေႃးႁဝ်းၶႃႈမႃးတူၺ်းထႅင်ႈ ပေႃးႁဝ်းၶႃႈမႃးတူၺ်းထႅင်ႈ လွင်ႈတၢင်းဢၼ် SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ ဢၼ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးၼႆႉ ပီႈၸၢႆးဝၼ်းႁဝ်းၶႃႈ ဝူၼ်ႉတူၺ်းလီလီၶႃႈ။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ဢၼ်တီႈပဵၼ်လွင်ႈတၢင်း ၶႃႈႁဝ်းၶႂ်ႈလၢတ်ႈတႄႉ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉ ၵူၺ်းၵႃႈ ပွတ်းလႂ်တွၼ်ႈၼၼ်ႉ ၶႃႈႁဝ်းၵေႃႈတေဢမ်ႇလၢတ်ႈပႃး။ ၵူဝ်လႆႈဝႃႈ ပဵၼ်ၵူၼ်းမိူင်းသူင်ႇၶၢဝ်ႇပၼ်ၸၢႆးဝၼ်းႁဝ်းၶႃႈလႄႈ ၵူဝ်ၵူၼ်းမိူင်းလႆႈတုၵ်ႉၶယၢပ်ႇၽိုတ်ႇ ယွၼ်ႉၶၢဝ်ႇဢၼ်တီႈၶႃႈႁဝ်းတေသူင်ႇပၼ်ပီႈႁဝ်းၶႃႈဢေႃႈ။ ၵွပ်ႈပိူဝ်ႈ ၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ပေႃးဝႃႈမၢၼ်ႈၶဝ်မႃးလၢတ်ႈ ၼႂ်းဝၢၼ်ႈ ၼႂ်းပွၵ်ႉ ၼႂ်းယွမ်ႇ ၼႂ်းဝဵင်းႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ႁဝ်းၵႂႃႇတၢင်ႇလၢတ်ႈၼႄ တီႈၸုမ်းၶူဝ်းၶဵဝ် SSPP ၼႂ်းဝဵင်း ဢၼ်ႁိူၼ်းၶဝ်မီးယူႇၼႆႉၵေႃႈ ၶဝ်ဢမ်ႇလၢတ်ႈၸွမ်းသင်လႄႈ မိူၼ်ၸိူင်ႉၼင်ႇ SSPP ၵူၼ်းလူင်ဢၼ်ယူႇၼႂ်းၸႄႈဝဵင်းၵေးသီးႁဝ်းၶႃႈၼႆႉၵေႃႈ မီးလၢႆၸဝ်ႈလၢႆၵေႃႉယူႇ။ ၵူၺ်းၵႃႈဝႃႈ ႁဵတ်းသင်လႄႈ ဢၼ်ႁဝ်းၶႃႈၵူၼ်းမိူင်းၵႂႃႇတၢင်ႇလၢတ်ႈၼၼ်ႉ ၶဝ်ဢမ်ႇႁၼ် ဢမ်ႇဝႆႉၵႃႈၶၼ်သင်ၵူၼ်းမိူင်း။ ၵွပ်ႈပိူဝ်ႈၼၼ်လႄႈ ၽၢႆႇတၢင်းဢွၵ်ႇၵေးသီး လႄႈ ၽၢႆႇတၢင်းတူၵ်းၵေးသီးၼႆႉ ၸုမ်းၵျႃႉၽႅၼ်ႉ ဢၼ်မီးၼမ်သေပိူၼ်ႈၼႆႉ တေပဵၼ်ၽၢႆႇဢွၵ်ႇၵေးသီးၼႆႉ ၼပ်ႉႁူဝ်ႁဵင်မၼ်းၶႃႈ။ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆႉၵေႃႈ ပႃးသိုၵ်းတႆး SSPP ၶူဝ်းၶဵဝ် ဢၼ်ၵမ်ႈၼမ်တေပဵၼ်ဝႃႉ UWSA ၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵူၼ်းၵႂႃႇၶၢႆၽၵ်းၶၢႆယိူဝ်ႈၸိူဝ်းၼႆႉၵေႃႈ တေမီးယူႇၽွင်ႈ။ ၵူၺ်းၵႃႈ ပေႃးဢမ်ႇၸႂ်ႈၵူၼ်းလႆႈသႂ်ႇသၢင်ႈပၼ်ငိုၼ်းၶဝ် ပေႃးၼႆၸိုင် ၽႂ်တိုၼ်းတေဢမ်ႇလႆႈၶဝ်ႈၵႂႃႇၶၢႆလႃးလႃး။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းႁဝ်းၶႃႈ တူၵ်းတၢင်းယၢပ်ႇၽိုတ်ႇ ၽႂ်ၶၢႆလႆႈၵေႃႈလီၶႃႈ လွင်ႈၵၢၼ်ၵႃႉၶၢႆၼႆႉ။ ၵူၺ်းၵႃႈ ႁဵတ်းသင်လႄႈ ပေႃးဢမ်ႇသႂ်ႇသၢင်ႈၶွၼ်ႇပၼ်တီႈသိုၵ်းၶူဝ်းၶဵဝ် ၵူၼ်းၵႃႉၶၢႆၽၵ်းယွႆႈဢွၼ်ႇၸိူဝ်းၼႆႉၵေႃႈ ဢမ်ႇလႆႈၵႂႃႇၶၢႆ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈဢမ်ႇပွင်ႇၸႂ် ၼႂ်းၸုမ်းၶူဝ်းၶဵဝ်ၼႆႉ ၶဝ်ႁဵတ်းသိုၵ်းပိူဝ်ႈတႃႇၵၢၼ်လုၵ်ႉၽိုၼ်ႉ ဢဝ်ၶိုၼ်းမိူင်းႁႃႉ၊ ဢမ်ႇၼၼ် ႁဵတ်းသိုၵ်းယွၼ်ႉတႃႇတေၵဵပ်းၶွၼ်ႇၵိၼ်ၵူၼ်းမိူင်းႁႃႉၼႆ ၶႃႈႁဝ်းဢမ်ႇပွင်ႇၸႂ်တီႈၼႆႈ။ သင်ဝႃႈ ၸၢႆးဝၼ်းႁဝ်းၶႃႈ ပွင်ႇၸႂ်ၵေႃႈ သပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ႁႂ်ႈပေႃးပွင်ႇၸႂ်ဢိတ်းၼိုင်ႈၶႃႈလူး။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းလႆႈႁၼ်တႂ်ႈတႃၶႃႈ ဢၼ်တီႈဢမ်ႇလႆႈသႂ်ႇသၢင်ႈၶွၼ်ႇပၼ်ၶဝ် ဢမ်ႇလႆႈသႂ်ႇငိုၼ်းတီႈၶဝ်ၵႂႃႇၼၼ်ႉ ၶဝ်ၵႂႃႇၶၢႆၽၵ်းၵူၺ်းၵေႃႈ ၶဝ်သိမ်းဢဝ်လၢႆပႅတ်ႈ။ ဢၼ်ၼၼ်ႉပဵၼ်ဢၼ်လီဢေးလူ တိူဝ်ႉၸႂ်ၶႃႈတႄႉတႄႉဢေႃႈ။ ႁဵတ်းသင်လႄႈ ၶႃႈႁူႉၼႆၸိုင် ဢၼ်ၼၼ်ႉတႄႉ ၸၢႆးဝၼ်းဢမ်ႇလူဝ်ႇႁူႉယဝ်ႉ။ ၵွပ်ႈပိူဝ်ႈၶၢဝ်ႇဢၼ်ၶႃႈႁဝ်းႁိုင်ႁိုင် တေသူင်ႇပၼ်ၸၢႆးဝၼ်းၼိုင်ႈပွၵ်ႈၼႆႉ ၵွပ်ႈပိူဝ်ႈဝႃႈ ၼႃႈၵၢၼ်ၶႃႈႁဝ်း ဢမ်ႇၸႂ်ႈဝႃႈ ၼႃႈၵၢၼ်ၵူၼ်းမိူင်း ပဵၼ်ၼႃႈၵၢၼ်ၵူၼ်းဢွၵ်ႇလႄႇၼႆႉ တေလႆႈပဵၼ်ၸိူင်ႉၼႆၵူၺ်းၶႃႈယဝ်ႉ။ မၢင်ပွၵ်ႈၵေႃႈ တေလႆႈႁၼ်တႂ်ႈတႃ၊ မၢင်ပွၵ်ႈၵေႃႈ ၵႂႃႇၵႂႃႇမႃးမႃးလႄႈ ဢမ်ႇပေႃးလႆႈယူႇလႆႈသဝ်း တႃႇတေႁဵတ်းၸွမ်းၼင်ႇ ဢၼ်ၶဝ်သင်ႇၵူႈလွင်ႈၼၼ်ႉ မၢင်မဵဝ်းၼႆႉ ႁဵတ်းၸွမ်းပေႃးဢမ်ႇတၼ်း တၢင်းယၢပ်ႇၽိုတ်ႇလႄႈ တုၵ်ႉၶၼႆႉ ထူၼ်ႈၼမ်မၼ်းယဝ်ႉၶႃႈ။ ႁဵတ်းၵၢၼ်ပၼ်ၸုမ်းၶူဝ်းၶဵဝ်ၼႆႉ ဢဝ်ၶွင်တီႈၼၼ်ႈ ၵႂႃႇသူင်ႇတီႈၼႆႈ၊ ဢဝ်ၶွင်တီႈၼႆႈ ၵႂႃႇပၼ်တီႈၼၼ်ႈ။ မၢင်မဵဝ်းမဵဝ်းၼႆႉ ႁဝ်းတမ်ႉပႆႇႁူႉ၊ ႁဝ်းပဵၼ်ၵူၼ်းဢဝ်ႁူမ်ႇလူမ်ႈမၼ်းတႄႉတႄႉ။ ႁဝ်းတမ်ႉပႆႇႁူႉဝႃႈ ၼႂ်းၵႃးၼႆႉ မီးဢီႈသင် လႄႈ ၶွင်ဢၼ်ၶဝ်ၸႂ်ႉႁဝ်းၵႂႃႇသူင်ႇပၼ် ႁႂ်ႈပေႃးထိုင်မိုဝ်းၵူၼ်းႁပ်ႉၼၼ်ႉ ပဵၼ်သင် ၵဝ်ၶႃႈတမ်ႉပႆႇႁူႉၵွၼ်ႇၶႃႈဢေႃႈ မၢင်မဵဝ်း။ ၵွပ်ႈပိူဝ်ႈၼၼ်လႄႈ တၢင်းႁူႉ တၢင်းႁၼ် ဢၼ်ယူႇပႃႈတႂ်ႈတႃၼၼ်ႉ တၢင်းၼႂ်းမီးသင် မိူၼ်ၸိူင်ႉၼင်ႇ မီးလွင်ႈၽိတ်းပၵ်းပိူင်မၢႆမီႈႁႃႉ၊ ဢမ်ႇၼၼ် ဢမ်ႇမီးသင်ႁႃႉၼႆၼၼ်ႉတႄႉ တေဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းမီးဝႂ်ဢၼ်ၼိုင်ႈ တီႈၶဝ်ပၼ်ၵႂႃႇၸွမ်းၵိၵ်ႉလၢၼ်ႇမႃးၼၼ်ႉ ပဵၼ်ၸဝ်ႈၼႆႉၸဝ်ႈၼၼ်ႉၼႆ ပေႃးဢဝ်ဝႂ်ဢၼ်ၼၼ်ႉ ၵႂႃႇပျႃႉၼႄတီႈလၢၼ်ႇၵိၵ်ႉၼၼ်ႉၵေႃႈ မၢၼ်ႈၵေႃႈ ဢမ်ႇသွၵ်ႈဢမ်ႇၵူတ်ႇသင်သေမဵဝ်း၊ ၵႂႃႇထိုင်တီႈလႆႈလွတ်ႈလွတ်ႈလႅဝ်းလႅဝ်းၶႃႈ။ ပေႃးဝႃႈၼၼ် ပေႃးၼႆၸိုင် ပေႃးတေဝႃႈတႄႉ ၵူၼ်းလူင်ၼႂ်းမုၵ်ႉၸုမ်းႁဝ်းၶႃႈၼႆႉ ဢမ်ႇႁူႉၵၼ်တင်းသိုၵ်းမၢၼ်ႈ ဢၼ်ဝႃႈၼၼ်ႉ တေဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႄၸၢႆးဝၼ်းၼႆႉ ပဵၼ်လွင်ႈတၢင်းဢၼ်ၶၢဝ်းယၢမ်းဢၼ်ပွတ်းပွတ်း ဢၼ်တီႈၶႃႈႁဝ်းလႆႈဢွၵ်ႇၶၢဝ်းတၢင်းၵႂႃႇ တီႈၼၼ်ႈတီႈၼႆႈၵူၺ်း။ ၵူၺ်းၵႃႈ သဵၼ်ႈတၢင်းဢၼ်ၶႃႈႁဝ်းၵႂႃႇၼၼ်ႉ ၵမ်ႈပႃႈၼမ် တေလူင်းပွတ်းၸၢၼ်းလႄႈ ၵႂႃႇတၢင်းမိူင်းၶၢင် ၵမ်ႈပႃႈၼမ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၵႂႃႇတၢင်းမိူင်းၶၢင်လႄႈ ၶဝ်ႈၵႂႃႇတီႈၼႂ်းၼႃႈတီႈသိုၵ်းရၶႅင်ႇ AA ၶဝ်ၵုမ်းၵမ်ၼၼ်ႉ ၵႂႃႇၵၼ်ဢမ်ႇၸႂ်ႈၵႃး AA ၶႃႈ။ ၵႂႃႇၼိုင်ႈပွၵ်ႈၼႆႉ ၵႃးလူင်ႁႃႈလမ်း၊ ၵႃးဢဝ်ႁူမ်ႇလူမ်ႈ တႃႇသၢမ်လမ်း၊ ၵႂႃႇတၢင်းၼႃႈသွင်လမ်း၊ ယူႇဝႆႉတၢင်းလင်ထႅင်ႈၼိုင်ႈလမ်း။ ဢၼ်ၼႆႉပွင်ႇဝႃႈ ၼႂ်းၵုၼ်ႇၵႃႉတၢင်းၶၢႆ ၼႂ်းၵႃးႁႃႈလမ်းၼၼ်ႉ မီးသင်လၢႆလၢႆ ဢမ်ႇမီးၽႂ်ႁူႉၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈၶၢဝ်ႇမႃးၸိူင်ႉၼႆ ယႃႇပေလၢတ်ႈလွင်ႈတၢင်းဢၼ်ၸၢႆးဝၼ်းၶႂ်ႈႁူႉၸၵ်းၸိုဝ်ႈၶႃႈႁဝ်း။ ပေႃးၼႃႈၵၢၼ်ၶႃႈႁဝ်းယဝ်ႉ ယႃႇၶေႇၶႄႇယဝ်ႉ ပေႃးၼႆၸိုင် ဢမ်ႇႁိုင်ဝၼ်းၼိုင်ႈ ႁႃးပီႈၼွင်ႉ တိုၼ်းတေလႆႈႁူႉၸၵ်းၵၼ်ဢမ်ႇႁၢင်ႉ။ ၵူၺ်းၵႃႈ ၼႂ်းဝၼ်းမိူဝ်ႈလဵဝ်ၼႆႉတႄႉ ၶႃႈႁဝ်းၵေႃႈ ယုမ်ႇၸႂ်ၸၢႆးဝၼ်းဝႆႉဝႃႈ 60% ၼႆႉ ၶႃႈႁဝ်းတေဝႆႉၸႂ်လႆႈ။ ၵူၺ်းၵႃႈ ထႅင်ႈ 40% ၼၼ်ႉ မိူဝ်ႈလဵဝ် ၶႃႈႁဝ်းယူႇတီႈၼႂ်းၼႃႈတီႈ ဢၼ်ပဵၼ်ၼႂ်း သင်ဝႃႈပဵၼ်ၵႂၢမ်းတႆးႁဝ်းၵေႃႈ ပဵၼ်ၼႂ်းၼႃႈတီႈသၢႆလိူတ်ႈ။ ပေႃးဝၼ်းၼိုင်ႈမႃး ပိူၼ်ႈယွပ်းလႆႈ ပိူၼ်ႈႁူႉၵႂႃႇ ပေႃးၼႆၸိုင် ၶႃႈႁဝ်းဢမ်ႇဢဝ်တူဝ်လွတ်ႈဝႆႉတႄႉ တေပဵၼ်တူဝ်တၢႆဢမ်ႇၼဝ်ႈၼၼ်ႉၵူၺ်းၶႃႈ။ ယိၼ်းၸူမ်းၶွပ်ႈၸႂ် တီႈဢၼ်ၶႃႈႁဝ်းလႆႈသူင်ႇၶၢဝ်ႇပၼ်ၸၢႆးဝၼ်းလႄႈ လႆႈတူၺ်းၸွမ်းလၢႆပွၵ်ႈ ဢၼ်တီႈၶႃႈႁဝ်းသူင်ႇၼၼ်ႉ ယိၼ်းၸူမ်းၶွပ်ႈၸႂ်ၸၢႆးဝၼ်းတႄႉတႄႉ ယိၼ်းၸူမ်းၶွပ်ႈၸႂ်ၸၢႆးဝၼ်းတႄႉတႄႉ ဢၼ်ဝႆႉၵႃႈၶၼ် ၶၢဝ်ႇဢၼ်ၶႃႈႁဝ်းသူင်ႇပၼ်သေ ဢွၵ်ႇပၼ်ၵူႈဢၼ်ဢၼ်ၼၼ်ႉ ယိၼ်းၸူမ်းတႄႉတႄႉၶႃႈ။ ဝၼ်းတၢင်းၼႃႈ သင်ဝႃႈမီးလွင်ႈတၢင်းၸိူင်ႉႁိုဝ်ၼႆ ၶႃႈႁဝ်းတေသူင်ႇပၼ်ထႅင်ႈၶႃႈပီႈ။ ယိၼ်းၸူမ်းမႂ်ႇသုင်ၶႃႈ။ ပဵၼ်ၸိူင်ႉႁိုဝ်တႄႉ ဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉၼႆ ပိူင်ပဵၼ်ဢၼ်ၼႆႉၼႆ ပေႃးဝႃႈဢမ်ႇမီးလွင်ႈတႄႉၼႆ မၼ်းတိုၼ်းတေဢမ်ႇမီးလွင်ႈတၢင်းဢၼ်ၶဝ်ႈၵႂႃႇၶပ်ႉၶိုင်ၸိူင်ႉၼႆၶႃႈၼႃႇ။ ႁဵတ်းၸိူင်ႉႁိုဝ်ၵေႃႈယဝ်ႉၶႃႈ။ ၵွပ်ႈပိူဝ်ႈဝႃႈ ၵၢၼ်မိူင်းၵၢၼ်သိုၵ်းဢၼ်ဝႃႈၼႆႉ လၢႆးတိုၵ်းသိုၵ်းၼၼ်ႉ ပိူၼ်ႈဢမ်ႇၶႂ်ႈႁႂ်ႈတိုၵ်းၵူၼ်းမိူင်း။ ဢၼ်ပိူၼ်ႈဝႃႈ ၼမ်ႉလႆတႂ်ႈၽိူင်းဢၼ်ဝႃႈၼၼ်ႉ မၼ်းတိုၵ်ႉမီးဢေႇၼႃႇၶႃႈ ၼႂ်းၸုမ်းၶူဝ်းၶဵဝ်ႁဝ်း။ သင်ဝႃႈ ၼမ်ႉလႆတႂ်ႈၽိူင်းၼၼ်ႉ မီးၼမ်ၽိူမ်ႉႁႅင်းၶိုၼ်ႈမႃးတိၵ်းတိၵ်း ပေႃးၼႆၸိုင် ၽိူင်းၼၼ်ႉတေၸူမ်ၼမ်ႉ။ ပေႃးၽိူင်းၸူမ်ၼမ်ႉယဝ်ႉၼႆ ဢၼ်လွင်ႈငဝ်ႈၶၢမ်ႇပိုၼ်ႉၼၼ်ႉ ႁဝ်းတူၵ်းၵႂႃႇၵေႃႈ ၽိူင်းလွင်ဝႆႉယူႇ။ ဢၼ်မၼ်းၽူဝ်ႇၶိုၼ်ႈမႃးၼၼ်ႉၵေႃႈ တေမီးၼမ်ႉ ႁႂ်ႈမီးၸႂ်ႉမီးၵိၼ်ယူႇၼႆ။ ဢၼ်ၼႆႉ ၶႂ်ႈႁႂ်ႈမၼ်းမိူၼ်ၸိူင်ႉၼင်ႇ ၵူၼ်းသူင်ႇၶၢဝ်ႇ ဢၼ်ၶႃႈႁဝ်းဢမ်ႇၶႂ်ႈဢွၵ်ႇၸိုဝ်ႈပၼ်ၼႆႉ ၵေႃႉၼိုင်ႈၶၢဝ်ႇၼႃႇ ဢၼ်ၼႆႉၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇမႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ၼႂ်းဝၼ်းထီႉ 15 2 လိူၼ် ပီ 2026 ၼၼ်ႉၶႃႈၼေႃႈ။ PNLA လၢတ်ႈဝႃႈ ယွၼ်ႉ PNO ဢဝ်မၢၵ်ႇပွႆႇသႂ်ႇၼႂ်းဝၢၼ်ႈၼႃးႁီး ၸႄႈဝဵင်းမွၵ်ႇမႆႇ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းသွင်ၵေႃႉ။ ဝၼ်းထီႉ 15 2 လိူၼ် ပီ 2026 ၼေႃႇႁၢၼ် ယွၼ်ႉပိူဝ်ႈပျီႇသူႉၸိတ်ႉ PNO ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ဢဝ်မၢၵ်ႇပွႆႇသႂ်ႇတီႈၼႂ်းဝၢၼ်ႈၼႃးႁီး ထုင်ႉၵၼ်ႇတူးလူင် ထုင်ႉၵၼ်ႇတူးလူင် ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၼၼ်ႉသေ ႁဵတ်းႁႂ်ႈတိူဝ်ႉၺႃးၵူၼ်းမိူင်း လႆႈတိူဝ်ႉမၢတ်ႇၸဵပ်းသွင်ၵေႃႉၼႆ ၶုၼ်လိၼ်းယၼ်ႇ ၽူႈၶၢၼ်ပၢၵ်ႇတပ်ႉသိုၵ်းပဢူဝ်း PNLA လၢတ်ႈၼႄၼင်ႇၼႆ။ ဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ပီ 2026 ယၢမ်းဝၢႆးဝၼ်း မွၵ်ႈ 3 မူင်းၼၼ်ႉ ငႃးသိုၵ်းပျီႇသူႉၸိတ်ႉ PNO ဢၼ်ထူဝ်းသိုၵ်းၶဝ်ႈမႃး ၸွမ်းၽင်ႇတၢင်းမႄႈၼမ်ႉပွၼ်ၼၼ်ႉ မီးလွင်ႈယိုဝ်းမၢၵ်ႇလူင် ၶဝ်ႈၼႂ်းဝၢၼ်ႈၼႃးႁီး ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ယူႇတီႈၶုၼ်လိၼ်းယၼ်ႇ လၢတ်ႈၵႂႃႇဝႃႈ ဝၢၼ်ႈၼႃးႁီးၼႆႉ ဢမ်ႇၵဵဝ်ႇၶွင်ႈ ဢမ်ႇၸႂ်ႈဢွင်ႈတီႈပဵၼ်ပၢင်တိုၵ်းၵၼ်သင် ၵူၺ်းၵႃႈ ၸုမ်း PNO ၸုမ်းပျီႇသူႉၸိတ်ႉ PNO ဢၼ်ယူႇၽၢႆႇတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ တင်ႈၸႂ်ယိုဝ်းမၢၵ်ႇလူင် ၶဝ်ႈသႂ်ႇၼႂ်းဝၢၼ်ႈ ဢွင်ႈတီႈဢၼ်မီးပီႈၼွင်ႉပဢူဝ်းႁဝ်းယူႇသဝ်းၼၼ်ႉ လွင်ႈၼႆႉ မၼ်းဢမ်ႇထုၵ်ႇလီႁဵတ်း ဢမ်ႇထုၵ်ႇလီပဵၼ်လႃးလႃးၶႃႈ ဝႃႈၼႆ။ ယွၼ်ႉမၢၵ်ႇတူၵ်းတႅၵ်ႇသႂ်ႇၼႂ်းဝၢၼ်ႈလႄႈ တိူဝ်ႉၺႃးၽူႈၸၢႆးၵေႃႉၼိုင်ႈလႄႈ ၽူႈယိင်းၵေႃႉၼိုင်ႈ လႆႈမၢတ်ႇၸဵပ်းဝႆႉသေ ၽူႈယိင်းၵေႃႉဢၼ်မၢတ်ႇၸဵပ်းၼၼ်ႉတႄႉ ယူႇၼႂ်းငဝ်းလၢႆးၶိုၵ်ႉၶၵ်ႉ လီမႆႈၸႂ်ဝႆႉၼႆယဝ်ႉ။ ယၢမ်းလဵဝ် ၽၢႆႇသိုၵ်းမၢၼ်ႈလႄႈ ၸုမ်းပျီႇသူႉၸိတ်ႉပဢူဝ်း PNO ၶဝ်ၸႂ်ႉၶိူင်ႈၵွင်ႈၵၢင်ႇလႄႈ တရူၼ်းသေ ပွႆႇမၢၵ်ႇၸွမ်းၼႂ်းဝၢၼ်ႈ ဢၼ်တိတ်းၸပ်းၵၼ်တင်းသၢပ်ႇၼမ်ႉပွၼ် ဢၼ်မီးပီႈၼွင်ႉၸၢဝ်းၶိူဝ်းပဢူဝ်းၶဝ် ယူႇသဝ်းဝႆႉၼၼ်ႉယူႇ ဝႃႈၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ ၼႂ်းပၢင်တိုၵ်းၼႆႉ ၽၢႆႇၸုမ်း PNO ၶဝ် မီးလွင်ႈတုမ်ႉတိူဝ်ႉမၢတ်ႇၸဵပ်း လူႉတၢႆတင်းၼမ်သေ လႆႈဢဝ်တူဝ်တၢႆၵူၼ်းသိုၵ်းၶဝ် ပႅတ်ႈလူင်းၼႂ်းၼမ်ႉပွၼ်ၵေႃႈမီး ဝႃႈၼႆ။ မိူဝ်ႈၼႂ်းဝၼ်းထီႉ 11 လိူၼ်ၾႅပ်ႉဝႃႇရီႇ ပူၼ်ႉမႃးၼၼ်ႉၵေႃႈ သိုၵ်းပျီႇသူႉၸိတ်ႉပဢူဝ်း ဢဝ်တရူၼ်းပွႆႇမၢၵ်ႇသႂ်ႇတီႈၼႂ်းဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူးလူင် လူၺ်ႈဢမ်ႇမီးပၢင်တိုၵ်းသင်သေ ၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA သိမ်းလႆႈတရူၼ်း ၶႃႈတူဝ်တၢႆလမ်းၼိုင်ႈၼႆ PNLA ပိုၼ်ၽၢဝ်ႇဢွၵ်ႇဝႆႉၼင်ႇၼႆ ငဝ်းလႅင်းႁုင်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 15 2 လိူၼ် ပီ 2026 ၼၼ်ႉ ၼႆယူႇယဝ်ႉ။ ယိၼ်းၸူမ်းၶွပ်ႈၸႂ် ၽူႈသူင်ႇၶၢဝ်ႇ ၽူႈတႅမ်ႈတၢင်ႇၶၢဝ်ႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃးလႄႈ ၽူႈပၼ်ႁႅင်းၶၢဝ်ႇႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး။ ဢၼ်ၼႆႉၵေႃႈ ယွၼ်းသူးႁႂ်ႈပီႈၼွင်ႉၶဝ် လႆႈယူႇလီမၢၵ်ႈမီး လီပဵၼ်ၶိုၼ်ႈယႂ်ႇၵၼ်သေၵမ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေဢဝ်ၶၢဝ်ႇဢၼ်ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ မီးၸိူင်ႉၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။